မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ဢီႇရၢၼ်းလွၵ်ႇငိုတ်ႈဝႃႈ တေထွၼ်တူဝ်ဢွၵ်ႇ ၼႂ်းၶေႃႈတူၵ်းလူင်းၵိုတ်းတိုၵ်းၸူဝ်ႈၶၢဝ်းယဝ်ႉၼႆဢေႃႈ။ တေလႆႈဝႃႈ သၢႆငၢႆငဝ်းလၢႆး ဢမ်ႇပေႃးလီၶႃႈၼေႃႈ။ ၼႂ်းဝၼ်းထီႉ 8 ၼႆႉၶႃႈ ၵေႃႈမီးပိူင်ပဵၼ် လၢႆလၢႆလွင်ႈ ၵိူတ်ႇၶိုၼ်ႈ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈတႄႇမၼ်းတႄႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးလွင်ႈၵိုတ်းတိုၵ်းၵၼ် ႁဵတ်းၼႆၼႃႇ။ ဢဝ်ၵႂႃႇဢဝ်မႃးၼႆၵေႃႈ တၢင်းၾၢႆႇဢိတ်ႇသရေး သမ်ႉပွႆႇမၢၵ်ႇလူင်သႂ်ႇတီႈလေႇပၼွၼ်ႇ ဝႃႈသင်ဝႃႈၸိူင်ႉၼႆၼႆၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉ 1 ယွၼ်ႉၵွပ်ႈပိူဝ်ႈသင်လႄႈ ဢီႇရၢၼ်းသမ်ႉမႃးလွၵ်ႇငိုတ်ႈဝႃႈ တေထွၼ်တူဝ်လႃႇ ပေႃးဝႃႈၼႆၸိုင်ၼႆ ဝၢႆးလင်သေ ပိုၼ်ၽၢဝ်ႇၵိုတ်းတိုၵ်းဢမ်ႇႁိုင်သင် တၢင်းၾၢႆႇတပ်ႉသိုၵ်းဢိတ်ႇသရေးၼႆႉၵေႃႈ လႆႈပိုတ်ႇတိုၵ်းတၢင်းၵၢင်ႁၢဝ် ပွၵ်ႈၵမ်းယႂ်ႇသုတ်း တီႈၼႂ်းလေႇပၼွၼ်ႇၼႆၶႃႈဢေႃႈ။ ပိုတ်ႇတိုၵ်းသႂ်ႇမွၵ်ႈ 100 တီႈၸိူဝ်းၼႆႉ ၼႂ်းၶိင်ႇၶၢဝ်းယၢမ်း 10 မိၼိတ်ႉၶႃႈ။ တၢင်းၾၢႆႇဢီႇရၢၼ်းၼႆႉၵေႃႈ ႁၼ်ထိုင်ဝႃႈ ပဵၼ်လွင်ႈပူၼ်ႉပႅၼ်ၶေႃႈတူၵ်းလူင်း ၼင်ႇႁၢဝ်ႈႁႅင်းၼႆဢေႃႈ။ ယူႇတီႈႁွင်ႈၵၢၼ်ၶၢဝ်ႇ ထၢမ်ႇမိတ်ႉၼႆၶႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ဢီႇရၢၼ်းတေထွၼ်တူဝ်ဢွၵ်ႇ ၶေႃႈတူၵ်းလူင်းၵိုတ်းတိုၵ်းၸူဝ်ႈၶၢဝ်း တင်းဢမေႇရိၵၢၼ်ႇၵမ်းလဵဝ် သင်ၸိူဝ်ႉၼင်ႇဝႃႈ ဢိတ်ႇသရေးၼႆႉ ယင်းဢမ်ႇပႆႇၵိုတ်းႁဵဝ်ႇၵေႃႈ တိုၵ်ႉမီးလွင်ႈသိုပ်ႇပိုတ်ႇတိုၵ်းသႂ်ႇ ၸုမ်းယိပ်းၵွင်ႈၵၢင်ႇ ႁိတ်ႉပူႇလႃႉ တီႈၼႂ်းလေႇပၼွၼ်ႇယူႇၼႆဢေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉ 2 ၶႃႈ။ တၢင်းၾၢႆႇဢီႇရၢၼ်းၵေႃႈ တႄႇမီးလွင်ႈတူင်ႉၼိုင်မႃးၵမ်းလဵဝ်ၼႆဢေႃႈ။ လႆႈႁူႉဝႃႈ မီးၶၢဝ်ႇငၢဝ်းယိုၼ်ယၼ်ဢွၵ်ႇမႃးယဝ်ႉၶႃႈၼႃႇ။ ဢီႇရၢၼ်းၶဝ်ၼႆႉ သင်ႇပိၵ်ႉပႅတ်ႈဝွင်ႇၵႅပ်ႈႁေႃႇမုတ်ႉယဝ်ႉၼႆၶႃႈဢေႃႈ။ မိူဝ်ႈဝၢႆးဝၼ်း ဝၼ်းထီႉ 8 တီႈပူၼ်ႉမႃးၼႆႉ ပိူဝ်ႈတႃႇတေတွပ်ႇတႅၼ်းၶိုၼ်း လွင်ႈဢၼ်ဢိတ်ႇသရေးၶဝ် ပိုတ်ႇတိုၵ်းသႂ်ႇတီႈၼႂ်းလေႇပၼွၼ်ႇၼႆၶႃႈ။ ယူႇတီႈၽွင်းလူင်ၾၢႆႇၼွၵ်ႈမိူင်းဢီႇရၢၼ်း လၢတ်ႈဝႃႈ လွင်ႈတေဢွၵ်ႇၶၢဝ်းတၢင်းႁိူဝ်းၶႃႈၼေႃႈ ႁိူဝ်းဢၼ်တေၵႂႃႇၵႂႃႇမႃးမႃး လတ်းၽၢၼ်ႇတီႈဝွင်ႇၵႅပ်ႈၼၼ်ႉၶႃႈ တေလႆႈယူႇပၢႆႉတႂ်ႈၵၢၼ်ၵုမ်းထိင်းတူၺ်းလွမ် လႄႈ ၵၢၼ်ၸတ်းၵၢၼ်ၶွင်တပ်ႉသိုၵ်းဢီႇရၢၼ်းၵႃႈၼၼ်ႉၵူၺ်းၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈၶဵင်ႇတႃႉတေႃႇ ၶေႃႈၼွင်ႇငိုၼ်ႈၶႆ ၶွင်ၸွမ်ၸိုင်ႈထရမ်ႉၶႃႈၼေႃႈ တီႈဢၼ်လၢတ်ႈဝႃႈ ႁႂ်ႈပိုတ်ႇဝွင်ႇၵႅပ်ႈႁေႃႇမုတ်ႉ ႁႂ်ႈႁိူဝ်းၼႆႉၵႂႃႇမႃးလႆႈၼင်ႇလွတ်ႈလႅဝ်းၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈ တွၼ်ႈထီႉ 3 ၼႆၶႃႈဢေႃႈ။ သမ်ႉမီးလွင်ႈတူင်ႉၼိုင်ၸိူင်ႉႁိုဝ်ၽွင်ႈ ၾၢႆႇဢမေႇရိၵၢၼ်ႇသမ်ႉဝႃႈၸိူင်ႉႁိုဝ်ၽွင်ႈၼႆၶႃႈ။ ယူႇတီႈၵႅမ်ၸွမ်ၸိုင်ႈမိူင်းဢမေႇရိၵၢၼ်ႇၶႃႈၼေႃႈ JD Vance ၼႆၶႃႈ ၵေႃႈလႆႈဢွၵ်ႇမႃးယွမ်းႁပ်ႉဝႃႈ ၶေႃႈတူၵ်းလူင်းၼႆႉ မၼ်းမဝ်မၢင်ဢူၼ်ႈဢွၼ်ႇဝႆႉ ႁဵဝ်ႇၵေႃႈ ပၵ်းတႃပႂ်ႉတူၺ်း ၼင်ႇၶိုတ်းၶိုတ်းၸမ်ၸမ်ၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၾၢႆႇဢိတ်ႇသရေးၶႃႈလူး သမ်ႉမီးလွင်ႈတူင်ႉၼိုင်ၸိူင်ႉႁိုဝ်ၽွင်ႈၼႆၶႃႈ။ ယူႇတီႈၽူႈၼမ်းဢိတ်ႇသရေးၶႃႈ ပိုၼ်ၽၢဝ်ႇတႅတ်ႇတႅတ်ႇလႅင်းလႅင်းဝႃႈ ၼိဝ်ႉမိုဝ်းၼႆႉ ယင်းတိုၵ်ႉယူႇတီႈၵႆးၵွင်ႈၼႆၶႃႈဝႃႈ။ ပေႃးယဝ်ႉၵေႃႈ ဢိတ်ႇသရေးၼႆႉ ၽွမ်ႉတီႈတေၶဝ်ႈပၢင်တိုၵ်းလႆႈၵူႈမိူဝ်ႈၵူႈမိူဝ်ႈ သင်ၸိူဝ်ႉၼင်ႇဝႃႈ ယိူင်းဢၢၼ်းၼႆႉ မၼ်းဢမ်ႇပႆႇထိုင်တီႈၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းလွင်ႈတူင်ႉၼိုင်ၾၢႆႇပႃႇၵီႇသထၢၼ်ႇၶႃႈ။ ပႃႇၵီႇသထၢၼ်ႇၼႆႉၵေႃႈ ၶတ်းၸႂ်ၵပ်းသိုပ်ႇၵပ်းသၢၼ်ၶႃႈၼေႃႈ ပိူဝ်ႈႁႂ်ႈလွင်ႈဢုပ်ႇဢူဝ်းတူၵ်းလူင်းၵၼ်ၼႆႉ ႁႂ်ႈမၼ်းပဵၼ်ၵႂႃႇၸွမ်းတီႈဢၼ်တူၵ်းလူင်းၵၼ် ႁဵဝ်ႇၵေႃႈ ၵိုတ်းတိုၵ်းၵၼ်တႄႉ ႁဵတ်းၸိူင်ႉၼႆၶႃႈ။ တေလႆႈဝႃႈ သၢႆငၢႆငဝ်းလၢႆး ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်လွင်ႈတီႈဢၼ်ၵူၼ်းၼႂ်းလူၵ်ႈလုမ်ႈၾႃႉၼႆႉ ဢွၼ်ၵၼ်ပၵ်းတႃပႂ်ႉတူၺ်းယူႇတႄႉတႄႉဝႃႈဝႃႈယဝ်ႉၼႆၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ သၢႆငၢႆငဝ်းလၢႆးၼႆႉ တေသိုပ်ႇပဵၼ်ႁိုဝ်ၵႂႃႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း လွင်ႈပဵၼ်ပၢႆးလၢၵ်ႇလၢႆး ဢမ်ႇၼၼ်ၵေႃႈ လွင်ႈၶိုပ်ႈၼႃႈၼႆႉ ၶႂ်ႈဝႃႈ ၵူႈၸူဝ်ႈမူင်း ၵူႈၸူဝ်ႈမူင်းၼေႃႈ ပီႈၼွင်ႉၼေႃႈ။ မိူၼ်ၸိူင်ႉဝႃႈ ၸူဝ်ႈမူင်းၼႆႉတႄႉၵေႃႈ ပဵၼ်ဝႆႉၸိူင်ႉၼႆ ထႅင်ႈၸူဝ်ႈမူင်းၼႆႉ ငဝ်းလၢႆးလႅၵ်ႈလၢႆႈၵႂႃႇၸိူင်ႉၼႆ ထႅင်ႈၸူဝ်ႈမူင်း ၵိူတ်ႇၶိုၼ်ႈၸိူင်ႉၼၼ်ၸိူင်ႉၼႆ ႁဵတ်းၼႆၼေႃႈ။ ၵေႃႈ ၸိူင်ႉႁိုဝ်ၵေႃႈ တေၶတ်းၸႂ်ဢဝ် ၶုပ်ႉၶုပ်ႉႁေၵေႃႈ မႃးဢပ်ႉတဵတ်ႉပၼ်ပီႈၼွင်ႉၶႃႈၵႂႃႇၼႆၶႃႈဢေႃႈ။ ဢၼ်တီႈတေတိုၵ်ႉၶိုၵ်ႉႁဝ်းၶႃႈသမ်ႉ ပဵၼ်ဢီႈသင်ၼႆၵေႃႈ ၶၼ်ၵုၼ်ႇၵႃႉလႄႈ ၶၼ်ၼမ်ႉမၼ်းၼၼ်ႉယဝ်ႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း မီးလွင်ႈၵပ်းၵိၼ်းတင်းၼမ်ႉမၼ်းၵၼ်တေႃႈ ႁဝ်းၶႃႈတေဝူၼ်ႉဝႃႈ ၵူၼ်းတီႈဢၼ်မီးလူတ်ႉမီးၵႃးၵူၺ်းႁႃႉၼႆ မၼ်းၵေႃႈဢမ်ႇၸႂ်ႈၶႃႈၼေႃႈ။ ႁူင်းၵၢၼ်ႁူင်းငၢၼ်းဝႃႈ ပိုၼ်ႉတီႈၵၢၼ်ၽုၵ်ႇသွမ်ႈၸိူဝ်းၼႆႉၵေႃႈ ဢမ်ႇလႆႈပိုင်ႈဢိင်ၼမ်ႉမၼ်းၶႃႈၼေႃႈ။ မိူၼ်ၼင်ႇဝႃႈ ၸၢၵ်ႈထႆၼႃးဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈၼႃႇ။ ပဵၼ်လွင်ႈတီႈဢၼ်လီမႆႈဢူၵ်းမႆႈၸႂ်တႄႉ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ၸွမ်ၸိုင်ႈထရမ်ႉ ႁၼ်ဝႃႈ ဢီႇရၢၼ်းၼႆႉ မီးလွင်ႈႁဵတ်းတၢင်းသၢင်ႈပိၵ်ႉဝွင်ႇၵႅပ်ႈႁေႃႇမုတ်ႉၵႂႃႇယဝ်ႉသေၼႆ ဢမ်ႇသင်ႇထုၵ်ႇၵေႃႈ ၸၢင်ႈတေမီးလွင်ႈသင်ႇႁႂ်ႈမီးလွင်ႈပိုတ်ႇတိုၵ်းတၢင်းၾၢႆႇၵၢင်ႁၢဝ် ဢၼ်တီႈႁၢဝ်ႈႁႅင်းလိူဝ်သေၵဝ်ႇ ၸွမ်းၼင်ႇတီႈဢၼ်ယၢမ်ႈလွၵ်ႇငိုတ်ႈမႃး မိူဝ်ႈဢွၼ်တၢင်းၼၼ်ႉၵေႃႈ ၸၢင်ႈပဵၼ်လႆႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်သၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်ၼႆၶႃႈၼေႃႈ။ တွၼ်ႈၼႆႉတႄႉၵေႃႈ မီးမွၵ်ႈၵႃႈၼႆႉၵွၼ်ႇၼႆၶႃႈၼေႃႈ။ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈမႃးတူၺ်း သၢႆငၢႆငဝ်းလၢႆးၶၼ်ၶမ်းဢိတ်းၼိုင်ႈ။ ဢၼ်ၼႆႉၵေႃႈ လီပၵ်းတႃမိူၼ်ၵၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁုၼ်ႈ ႁႄႉလႄႈ ၶၼ်ၼမ်ႉမၼ်း ၶၼ်ၶမ်းလႄႈ ၸိူင်ႉၼႆၼႆႉ မၼ်းၵေႃႈၶိုၼ်ႈၶိုၼ်ႈလူင်းလူင်း မိူဝ်ႈလဵဝ်ၵၼ်တင်း ငဝ်းလၢႆးပၢင်တိုၵ်းဝႃႈၸိူင်ႉၼႆၼေႃႈ။ မိူဝ်ႈဝႃးဝၼ်းထီႉ 8 ၼႆႉၶႃႈၼႃႇ ၵူၼ်းတီႈဢၼ်ပိူၼ်ႈလဵၼ်ႈႁုၼ်ႈ မီးႁုၼ်ႈၵၼ်ဝႆႉတႄႉ ပိူၼ်ႈၵေႃႈၸူမ်းၶႃႈၼေႃႈ ႁုၼ်ႈမၼ်းၶိုၼ်ႈဝႃႈသင်ဝႃႈ ႁဵတ်းၸိူင်ႉၼႆဢမ်ႇၸႂ်ႈ။ ၵူၺ်းၵႃႈဝႃႈ ဝၢႆးလင်သေမီးၶၢဝ်ႇငၢဝ်းဢၼ်ဢွၵ်ႇမႃးၼႆႉႁေ ႁုၼ်ႈၵေႃႈၶိုၼ်ႈလူင်းၶိုၼ်ႈႁဵတ်းၼႆၶႃႈၼႃႇ။ ငဝ်းလၢႆးမၼ်းၵေႃႈပဵၼ်ၼႆၶႃႈ။ ၶၼ်ၶမ်းၵေႃႈႁမ်ႉၶိုၼ်ႈၼႆၶႃႈၼႆႉၼႃႇ။ ၶမ်းတႅင်ႈ ပေႃးဝႃႈႁဝ်းၶႃႈမႄးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 72,300၊ ပေႃးဝႃႈႁဝ်းၶႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 72,500။ ၶမ်းႁၢင်ႈၶိူင်ႈၶႃႈ ပေႃးဝႃႈႁဝ်းမႄးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 70,857၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 73,300 ၼေႃႈ။ တေလႆႈဝႃႈၶၼ်ၶမ်းၶိုၼ်ႈထႅင်ႈ ႁဵတ်းၼႆၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းၶၼ်ၶမ်း တီႈၼႂ်းမိူင်းတႆး မိူင်းႁူမ်ႈတုမ် ဢိတ်းၼိုင်ႈၼႆၼေႃႈ။ ၶၼ်ၶမ်းၼႆႉတႄႉၵေႃႈၼႆ ၸွင်ႇမၼ်းတေလူင်းၶႃႈႁိုဝ်ၼႆၼေႃႈ။ သမ်ႉပေႃးဢမ်ႇႁူႉ တေလႆႈဝႃႈၸိူင်ႉႁိုဝ်ယဝ်ႉၼႆ။ သင်ၸိူဝ်ႉၼင်ႇဝႃႈ သင်ငဝ်းလၢႆးမၼ်းဢမ်ႇယဵၼ်ႁႅဝ်ၵေႃႈ သိုပ်ႇၵႂႃႇထႅင်ႈတႄႉ ဝူၼ်ႉဝႃႈလႅပ်ႈတေၶိုၼ်ႈယူႇတိၵ်းတိၵ်းၶႃႈၼႃႇ ပီႈၼွင်ႉႁဝ်း။ မၼ်းတေႁဵတ်းႁႂ်ႈၶၼ်ငိုၼ်းၼႆႉ မၼ်းၵႆၼၼ်ႉၶႃႈၼႃႇ။ ပေႃးဝႃႈၶၼ်ငိုၼ်းၵႆၼႆၵေႃႈ ၶူဝ်းၶွင်ၼႆႉ ႁဝ်းႁူႉသိုပ်ႇဝႃႈ မၼ်းၵႃႈၶိုၼ်ႈႁဵတ်းၼႆၼေႃႈ။ မိူၼ်တင်း ပေႃးဝႃႈႁဝ်းၶႃႈမီး 1,000 ၼႆ ႁဝ်းၶႃႈသိုဝ်ႉၽၵ်းလႆႈပဵၼ်လၢႆမဵဝ်း ဢဝ်ၵႂႃႇဢဝ်မႃး 1,000 ၼႆႉ သိုဝ်ႉၽၵ်းလႆႈဢမ်ႇလၢႆမဵဝ်းယဝ်ႉ ၸိူင်ႉၼႆၼေႃႈ။ ႁဝ်းမႃးတူၺ်းၶၼ်ၶမ်းတီႈမိူင်းႁဝ်းၶႃႈ ဢသိတ်ႉႁွင်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၶမ်းတႅင်ႈၼႆႉ တေၶၢႆလႆႈယူႇ 10,780,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,880,000။ ပေႃးဝႃႈပဵၼ်ၶမ်းႁၢင်ႈၶိူင်ႈၶႃႈၼေႃႈ 15 ပႄႉယႄႇ ဢၼ်ဝႃႈၼၼ်ႉသမ်ႉ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 10,140,000 ၶႃႈ။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,240,000 ၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း သၼိတိတ်ႉၼႆၶႃႈၼေႃႈ 16 ပႄႉယႄႇ ၶမ်းတႅင်ႈၼႆႉ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ ႁဝ်းၶႃႈတေၶၢႆလႆႈယူႇ 10,600,000 ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,700,000 ၼႆၶႃႈဢေႃႈ။ ၵမ်းၼႆႉ မႃးတူၺ်းထႅင်ႈ ၶမ်းႁၢင်ႈၶိူင်ႈၶႃႈ။ ပေႃးႁဝ်းမီးသေၵႂႃႇၶၢႆၶႃႈ 1 ၵျၢပ်ႈၼႆႉ တေၶၢႆလႆႈယူႇ 9,980,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,080,000 ဝႃႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၼ်ၶမ်း တီႈၼႂ်းမိူင်းတႆး မိူင်းႁူမ်ႈတုမ်ၼႆၶႃႈဢေႃႈ။ ၶၢဝ်ႇသၢႆမွၵ်ႇႁွမ် ယွၼ်းထၢမ်ဢိတ်းၶႃႈ။ သင်ဝႃႈပီႈၼွင်ႉၶႃႈ ၵေႃႉလႂ်ႁူႉၼႆၵေႃႈ ၶႅၼ်းတေႃႈၸွႆႈသျႄးပၼ် ၸွႆႈၼႃႇ လၢတ်ႈၼႄၶႆႈၼႄပၼ်ၽွင်ႈၵေႃႈ ယိင်ႈၶႅၼ်းလီၼႆၶႃႈၼေႃႈ။ ၶႃႈဢမ်ႇပွင်ႇၸႂ်ႁႅင်း ၶမ်းမိူင်းႁဝ်းၼႆႉ မၼ်းမီးသွင်သႅၼ်းၶႃႈၼေႃႈ။ မၼ်းမီးသႅၼ်းပၢၼ်ၵဝ်ႇ လႄႈ သႅၼ်းပၢၼ်မႂ်ႇ ၸိူင်ႉၼႆၶႃႈ။ ဢၼ်မၢၼ်ႈၶဝ်တႅမ်ႈဝႆႉဝႃႈ ဢၼ်ၼႆႉ ၶျၼိတ်ႉႁွင်း လႄႈ ၶျၼိတ်ႉတိတ်ႉ ၼႆၼၼ်ႉၶႃႈၼႃႇ။ မၼ်းပိူင်ႈၵၼ်တီႈလႂ်ၶႃႈၼၼ်ႉၼေႃႈ။ ၽႂ်လႂ်ႁူႉ ၸွႆႈလၢတ်ႈပၼ်ၽွင်ႈၶႃႈ။ ပေႃးႁဝ်းမႃးတူၺ်းၶၼ်မၼ်းတႄႉၵေႃႈ မၼ်းၵေႃႈဢမ်ႇပေႃးပၢႆႈပိူင်ႈၵၼ်ၵႃႈႁိုဝ်ၼေႃႈ။ ႁဝ်းမႃးတူၺ်းတူဝ်ယၢင်ႇပိူင်တႅၵ်ႈမၼ်းၼႆ ပေႃးဝႃႈပဵၼ်သၼိတ်ႉႁွင်းၼႆႉသမ်ႉ ၶမ်းတႅင်ႈၼႆႉ 10,780,000 ၼေႃႈ။ ပေႃးဝႃႈပဵၼ်ဢၼ်မႂ်ႇၼႆႉသမ်ႉ ပဵၼ် 10,600,000 ဢေႃႈ။ ပွင်ႇဝႃႈ သၼိတ်ႉႁွင်းၼႆႉ မၼ်းတေၵႃႈလိူဝ်သၼိတ်ႉတိတ်ႉဢၼ်ၼႆႉၵႂႃႇဢိတ်းၼေႃႈ။ ၵူၺ်းၵႃႈဝႃႈ ဢမ်ႇပေႃးပၢႆႈပိူင်ႈၵၼ်ၵႃႈႁိုဝ်ၼေႃႈ ပီႈၼွင်ႉႁဝ်းၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။